ဢိင်ၼိူဝ်ၵၢပ်ႈပၢၼ်ဝၢၼ်ႈမိူင်းၶိုၼ်ႈယႂ်ႇမႃးလႄႈ ထိုင်မႃးၼႂ်းၵၢပ်ႈပၢၼ်ထႅၵ်ႉၼူဝ်ႇလူဝ်ႇၵျီႇ ၼႆႉၵေႃႈပဵၼ်ဢၼ်လမ်ႇလွင်ႈပုၼ်ႈတႃႇၵူၼ်းႁဝ်းတႄႉတႄႉ။ ၶွမ်ႇပိဝ်ႇတိူဝ်ႇၼႆႉၵေႃႈ ပဵၼ်ဢၼ်လမ်ႇလွင်ႈပုၼ်ႈတႃႇၵူၼ်းႁဝ်းသေဢမ်ႇၵႃး ပဵၼ်ၶိူင်ႈမိုဝ်းဢၼ်ၶိုတ်းၵၢပ်ႈပၢၼ် ၸွႆႈထႅမ်ၵၢၼ်ငၢၼ်းၵူၼ်းႁဝ်းလႆႈၼမ်တႄႉတႄႉ။ ပၢင်သွၼ်ၶွမ်ႇပိဝ်ႇတိူဝ်ႇတီႈသိူဝ်ယၢင်းၼုမ်ႇၼႆႉ ယူႇတီႈၸုမ်းသိူဝ်ယၢင်းၼုမ်ႇလႄႈ ဢူၺ်းၵေႃႉ ႁၼ်ထိုင်ဝႃႈထုၵ်ႇလီမီးပၢင်သွၼ်ၶွမ်ႇပိဝ်ႇတိူဝ်ႇ ပုၼ်ႈတႃႇၵူၼ်းၼုမ်ႇတႆးႁဝ်းၼႆသေ ၸင်ႇလႆႈဢုပ်ႇဢူဝ်းတူၵ်းလူင်းၵၼ် တႄႇတင်ႈမႃးမိူဝ်ႈပီ 2004 တီႈၵဵင်းမႂ်ႇ။ ၶူင်းၵၢၼ်ၼႆႉၵေႃႈယူႇတီႈ ပႃႇမႃႇ လၢႆႉၾ်လၢႆး ၸဝ်ႈမႄႈသူႉၸၼ်ႇတီႇ ၸဝ်ႈမႄႈဢိၼ်းၸႃးၶဝ် ၸွႆႈထႅမ်ၽၢႆႇငိုၼ်းတွင်း ပုၼ်ႈတႃႇၸႂ်ႉၸၢႆႇၼႂ်းပၢင်သွၼ်တင်းမူတ်း။ Okay, great. I'm glad you'll be able to make it. မိူဝ်ႈဝၼ်းထီႉ 5 လိူၼ်ၸုၼ်ႇ 2011 ၼၼ်ႉ လႆႈမီးပွႆးလူင်းပၢင်သွၼ်ၶွမ်ႇပိဝ်ႇတိူဝ်ႇ ပွၵ်ႈၵမ်းၼိုင်ႈ တီႈၵွင်းမူးမိူင်း။ ပၢင်သွၼ်ၶွမ်ႇပိဝ်ႇတိူဝ်ႇ ဢၼ်ယဝ်ႉၵႂႃႇၼႆႉ လႆႈပိုတ်ႇသွၼ်ပၼ် ၶၢဝ်းတၢင်း 1 လိူၼ် မီးလုၵ်ႈႁဵၼ်း 40 ၵေႃႉ တိုၵ်ႉမႃးၶိုၼ်ႈႁဵၼ်းဢဝ်ၵမ်ႈၼမ်တႄႉ တေပဵၼ်ၽူႈသွၼ်ၸွမ်းလႅၼ်လိၼ်။ ပၢင်သွၼ်ၼႆႉ မၼ်းပဵၼ်ပွၵ်ႈၵမ်းၼိုင်ႈၼေႃႈ။ ပေႃးဝႃႈပဵၼ်ပွၵ်ႈၵမ်းၼိုင်ႈၼႆႉ တၢင်းယုပ်ႈယွမ်းႁဝ်းၵေႃႈ တေမီးၵမ်ႈၽွင်ႈၼႃႇ။ ယဝ်ႉၵေႃႈ မီးတၢင်းယုပ်ႈယွမ်းၵေႃႈ ၼမ်ႉတွၼ်းၽွၼ်းလီၵေႃႈ တေမီးတင်းၼမ်။ ၵၢၼ်ဢၼ်လႂ်သေဢမ်ႇဝႃႈ မၼ်းၵေႃႈတေမီးလွင်ႈလီလွင်ႈၸၢၵ်ႈၵႂႃႇၵၼ်။ ပေႃးဝႃႈ ပေႃးႁဝ်းမီးမႃးပွၵ်ႈၵမ်းၼိုင်ႈၼႆၵေႃႈ မိူဝ်းၼႃႈလႃႇ တေပဵၼ်မႃးပွၵ်ႈၵမ်းသွင် ပွၵ်ႈၵမ်းသၢမ်ၵႂႃႇမီး။ ဢၼ်ၼႆႉၼႆႉ မၼ်းပဵၼ်ဢၼ်တႄႇမၼ်းၼႃႇၼႃႇ။ ပိူဝ်ႈၼၼ်ၼႃႇ ဢၼ်လွင်ႈယုပ်ႈယွမ်းႁဝ်းၸိူင်ႉၼၼ်ၵေႃႈ ပေႃးဝႃႈပွၵ်ႈၵမ်း လိူၼ်ၼင်ႇပွၵ်ႈၵမ်းသွင်မႃးၸိူင်ႉၼၼ်ၼႃႇ ႁဝ်းတေလႅပ်ႈတေမႄး ယဝ်ႉၵေႃႈ ပဵၼ်မႃးၽွၼ်းလီၵၼ်ၼႃႇ ပွၵ်ႈၵမ်းလိုၼ်းၸိူင်ႉၼၼ် တင်းသဵင်ႈ။ ပၢင်သွၼ်ၶွမ်ႇပိဝ်ႇတိူဝ်ႇၼႆႉ လႆႈၸတ်းသွၼ်ပၼ် မိူၼ်ၼင်ႇ Microsoft Word, Microsoft Excel, Internet, Adobe PageMaker, InDesign, Photoshop, လၢႆးသႂ်ႇၾွၼ်ႉ လၢႆးသႂ်ႇပရူဝ်ႇၵရႅမ်ႇ လႄႈ လၢႆးသႂ်ႇဝိၼ်းတူဝ်း ၸိူဝ်းၼႆႉ။ ၼႆႉၵေႃႈ ႁဵတ်းႁႂ်ႈၵူၼ်းၼုမ်ႇၼႂ်းမိူင်းတႆးႁဝ်း မေႃၸႂ်ႉတိုဝ်းၶွမ်ႇပိဝ်ႇတိူဝ်ႇ ပုၼ်ႈတႃႇၸဝ်ႈၵဝ်ႇလႄႈ ပိုၼ်ၽႄပၼ်တၢင်းႁူႉ ပုၼ်ႈတႃႇၵူၼ်းတင်းၼမ်။ ဢၼ်ႁဝ်းၶႃႈသွၼ်ၶွမ်ႇပိဝ်ႇတိူဝ်ႇမႃးၼႆႉ မၼ်းပၼ်တၢင်းႁူႉ ႁဵတ်းႁႂ်ႈႁဝ်းလဵၼ်ႈငၢႆႈမႃး လဵၼ်ႈၶွမ်းငၢႆႈမႃးဢိတ်း။ ၵူႈပွၵ်ႈႁဝ်းၶႃႈဢမ်ႇယၢမ်ႈသွၼ်ၵေႃႈ ၸဵမ်မိူဝ်ႈတႄႇပိုတ်ႇႁူင်းႁဵၼ်းမႃးၵေႃႈ ဢမ်ႇယၢမ်ႈသွၼ် တိုၵ်ႉမႃးသွၼ်ပွၵ်ႈၼႆႉ ပွၵ်ႈၵမ်းၼိုင်ႈ။ ယဝ်ႉ ပေႃးလီၵေႃႈ ႁဝ်းၶႃႈပႆႇမေႃ ယဝ်ႉမိူဝ်ႈလဵဝ်တႄႉမေႃ ၸၼ်ႁၢင်ႈၵေႃႈမေႃမႃး။ ႁဝ်းလႆႈမီးၵႂၢမ်းႁူႉဝႆႉ ဢၼ်တီႈလၢႆးပိုတ်ႇလၢႆးပိၵ်ႉ ဢၼ်တီႈႁႂ်ႈပေႃႉတူဝ်လိၵ်ႈ ႁႂ်ႈလႆႈၸၼ်ႁၢင်ႈ ဢၼ်ဢမ်ႇယၢမ်ႈထူပ်းသေပွၵ်ႈၵေႃႈ လႆႈမႃးထူပ်းပွၵ်ႈၵမ်းၼႆႉဢေႃႈ။ ၵေႃႈဝႃႈ တႃႇတေသွၼ်ပၼ်ၼွင်ႉၼွင်ႉၶဝ် ၸွမ်းၸိူဝ်းၼႆႉ ႁႂ်ႈမီးပွၵ်ႈသၢမ်ပွၵ်ႈသီႇၶိုၼ်ႈဢေႃႈ။ ပေႃးမေႃယဝ်ႉၵေႃႈ တွၼ်ႈတႃႇၼွင်ႉၼွင်ႉၶဝ် ဢၼ်ပႆႇမေႃ ဢၼ်ၶိုၼ်ႈမႃးၵမ်းလင်ၼၼ်ႉ ႁႂ်ႈၶဝ်ပေႃးမေႃယိူင်ႈႁဝ်း ဢမ်ႇမေႃၵႃႈၵေႃႈ ႁႂ်ႈပေႃးလႆႈ ၶဝ်လႆႈႁူႉလၢႆးမၼ်းဝႆႉဢေႃႈ။ ဢိင်ၼိူဝ်လွင်ႈတၢင်းပိူင်ၼႆႉသေ ၸုမ်းသိူဝ်ယၢင်းၼုမ်ႇၵေႃႈ လႆႈပိုတ်ႇပၢင်သွၼ်ၶွမ်ႇပိဝ်ႇတိူဝ်ႇမႃးၼႆႉ မီးၶၢဝ်းတၢင်း 7 ပီ မီးလုၵ်ႈႁဵၼ်းၵူၼ်းၼုမ်ႇယဝ်ႉၵႂႃႇ 327 ၵေႃႉ လုၵ်ႈဢွၼ်ႇ ပၢၵ်ႇပၢႆ တီႈၼႂ်းၵဵင်းမႂ်ႇလႄႈ ၸွမ်းလႅၼ်လိၼ်တႆးထႆး။ မိူဝ်းၼႃႈၼႆႉ ၶႂ်ႈမီးထႅင်ႈ ထႅင်ႈလႄႈၼႆ ဝၼ်းၸိူင်ႉဝႃႈ ပၢင်သွၼ်ၶွမ်းပွၵ်ႈၼႆႉၼႆ ႁဝ်းတၼ်းလႆႈသွၼ်မွၵ်ႈ 20 ဝၼ်းပၢႆပၢႆၼႆၵူၺ်းၼႆ မၼ်းၵေႃႈဢမ်ႇတၼ်းထိုင်တီႈလႂ်ၼေႃႈ။ ၵၢၼ်သွၼ်ၶွမ်းၼႆႉၵေႃႈ ဢၼ်မိူၼ်ၸိူင်ႉဝႃႈ မၼ်းၵေႃႈတေၵႂၢင်ႈၵႂၢင်ႈ မၼ်းတေမီး သွၼ်ဢၼ်မီးတင်းၼမ်။ ၵွပ်ႈၼၼ်ၼႃႇ ႁဝ်းထၢင်ႇဝႃႈ ပေႃးဝႃႈပွၵ်ႈသွင်ၵေႃႈ လီယဝ်ႉႁႃႉၼႆၵေႃႈ ပႆႇၸႂ်ႈထႅင်ႈၵၼ်။ ပွၵ်ႈသွင်ၵေႃႈ တေလႆႈမီးပႃးထႅင်ႈ ပွၵ်ႈသၢမ် ပွၵ်ႈသီႇ ပွၵ်ႈႁႃႈ တေႃႇထိုင်ဝႃႈ လုၵ်ႈဢွၼ်ႇႁဝ်း ၵတ်ႉၶႅၼ်ႇၵႂႃႇ တဵမ်တီႈ တဵမ်ထူၼ်ႈလႆႈၼၼ်ႉၼႃႇ။ ယိူင်းဢၢၼ်းႁဝ်းလႄႈ ႁႂ်ႈၶဝ်ၸႂ်ႉလီလႄႈၼႃႇ ႁႂ်ႈမၼ်းၶိုတ်း ၵူႈမိူင်းမိူင်းၼေႃႈ ၶိုတ်းၸၼ်ႉၵူႈမိူင်းမိူင်း ၸႂ်ႉလီလႆႈလႃႈ။ ပေႃးဝႃႈ ၼမ်ႉၵတ်ႉၶဝ် ၶိုတ်းၸၼ်ႉဢဝ်ၵေႃႈ ႁႂ်ႈၶဝ်မႄးၸႂ်ႉၶိုၼ်းတွၼ်ႈၼႃႈ ၵူၼ်းတင်းၼမ်ၼၼ်ႉၼႃႇ ၵူၼ်းတင်းၼမ်ၼႆၼႃႇ ၵူၼ်းမိူၼ်ၸိူင်ႉ ၸိူဝ်ႉၶိူဝ်းႁဝ်း ၸိူဝ်ႉၸၢတ်ႈႁဝ်း ၵူႈၸၢဝ်းၶိူဝ်း ဢၼ်မီးၼႂ်းမိူင်းတႆးႁဝ်း ၸိူဝ်းၼႆႉ ႁႂ်ႈမၼ်းပေႃး ပူၼ်ႉလွတ်ႈ ၸၢတ်ႈပၢၼ်ဢၼ်ႁဝ်းတုၵ်ႉၶယၢပ်ႇၶိုၼ်ႈ မိူၼ်ၸိူင်ႉဝၼ်းမိူဝ်ႈလဵဝ်ၼႆႉၼၼ်ႉၼႃႇ။ လီႁႂ်ႈမၼ်းမီးထႅင်ႈ ပွၵ်ႈၵမ်းသွင် ပွၵ်ႈၵမ်းသၢမ်ၵႂႃႇတင်းၼမ်။ ၵွပ်ႈဝႃႈၸိူင်ႉႁိုဝ်ၼႆ လုၵ်ႈဢွၼ်ႇႁဝ်းၼႆႉ ပေႃးဝႃႈလႆႈႁဵၼ်းၶွမ်း သွၼ်ၶွမ်းမႃးၼႆ ၼိုင်ႈၼႆႉ တေၶဝ်ႈၸႂ်လွင်ႈလိၵ်ႈလၢႆး တေႁူႉတူဝ်ၸဝ်ႈၵဝ်ႇဝႃႈ ႁဝ်းၼႆႉ ဢမ်ႇၸႂ်ႈလုၵ်ႈမႄႈဝၢၼ်ႈၼွၵ်ႈၼႃးပၢင်ႇ မိူၼ်ၵူႈပွၵ်ႈ လႆႈမႃးယူႇလႅၼ်လိၼ်ယဝ်ႉ လႆႈႁဵၼ်းၶိုတ်းၸၼ်ႉပိူၼ်ႈၼႆ ၸႂ်ၶဝ်ၵေႃႈလီၸူမ်းၸွမ်း။ ယဝ်ႉၵေႃႈ ႁႂ်ႈလႆႈႁဵၼ်းပႃးလွင်ႈ တိတ်းတေႃႇၵပ်းသၢၼ် မိူၼ်ၼင်ႇ ဢိၼ်ႇထိူဝ်ႇၼႅတ်ႉၼႆႉ ဢီးမေးလ်ၼႆႉ သၽေႃးၼႆႉ ဢၼ်ၼႆႉ မၼ်းပွင်ႇဝႃႈ ၶဝ်ႈၶွပ်ႇမိူင်းဢၼ်ၶိုတ်းၸၼ်ႉ ၼႆႉတေမီးၽွၼ်းလီၼမ် ႁၼ်ၼင်ႇၼႆၶႃႈ။ ႁဝ်းဝႃႈ တၢင်းၼႃႈမႃးၵေႃႈ ၼင်ႇႁိုဝ်တေၵတ်ႉၶႅၼ်ႇၵႂႃႇထႅင်ႈတင်းၼမ်ၼၼ်ႉ ၼင်ႇႁိုဝ်တေၽႄႈတိူၼ်းၵႂႃႇ ၼင်ႇႁိုဝ်ၵူၼ်းႁဝ်းတေမီးပိၺ်ႇၺႃႇ လွင်ႈၶွမ်း လွင်ႈသင် ၸိူဝ်းၼႆႉၼၼ်ႉ ၶႂ်ႈႁႂ်ႈတုၵ်းယွၼ်းထႅင်ႈ ၼင်ႇႁိုဝ်တေပဵၼ်မႃးထႅင်ႈ ၵၢၼ်ၽိုၵ်းၽွၼ်ႉ ၵၢၼ်ၶွမ်းႁဝ်း မိူၼ်ၸိူင်ႉပီၼႆႉ ပွၵ်ႈထီႉၼိုင်ႈၼႆႉ ပေႃးဝႃႈ ပွၵ်ႈထီႉသွင်မႃးၼႆႉၵေႃႈ ႁႂ်ႈပဵၼ်ထႅင်ႈ ႁႂ်ႈတုၵ်းယွၼ်းၸိူင်ႉၼႆ။ တီႈၵဵင်းမႆႇတႄႉ တိုၵ်ႉပိုတ်ႇသွၼ်ပၼ်ဝႆႉ ၸုပ်ႈ 14။ ၼႂ်းလိူၼ်ဢေႃးၵၢတ်ႉ ဝၼ်းထီႉ 1 2011 ၼႆႉ ၸုမ်းသိုဝ်ႇႁႅင်းၼုမ်ႇၶဝ် တေပိုတ်ႇပၼ်ပၢင်သွၼ်ပိုၼ်ႉၶၢမ်ႇ ဢင်းၵိတ်ႉလႄႈ ၶွမ်ႇပိဝ်ႇတိူဝ်ႇ ၸုပ်ႈထီႉ 15။